မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း လွင်ႈဢုပ်ႇဢူဝ်း မိူင်းယႂ်ႇသွင်မိူင်း မိူၼ်ၸိူင်ႉၼင်ႇ ဢီႇရၢၼ်း လႄႈတင်း ဢမေႇရိၵၢၼ်ႇ ဢုပ်ႇဢူဝ်းၵၼ်မႃး လၢႆပွၵ်ႈလၢႆၵမ်းၼႆသေတႃႉ လွင်ႈတူၵ်းလူင်းၵၼ် တႃႇတေၵိုတ်းပၢင်တိုၵ်း ၵႂႃႇလႆႈၶၢဝ်းယၢဝ်းၼၼ်ႉ ပႆႇပဵၼ်မႃးလႆႈ။ ယွၼ်ႉပိူဝ်ႈ တင်းသွင်ၽၢႆႇၼၼ်ႉ တၢင်းၶႂ်ႈလႆႈၵေႃႈ ပိူင်ႈၵၼ်ႁႅင်းဝႆႉ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇသမ်ႉ တုၵ်းယွၼ်းဝႃႈ ႁႂ်ႈဢီႇရၢၼ်းၼႆႉ ယွမ်းၵၢၼ်ႉ ယွမ်းသုမ်း ယႃႇပေသိုပ်ႇၶဝ်ႈပၢင်တိုၵ်း၊ ယဝ်ႉၵေႃႈ ႁႂ်ႈဢီႇရၢၼ်းၼႆႉ ယႃႇပေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶေး၊ ယဝ်ႉၵေႃႈ ႁႂ်ႈသူင်ႇပၼ် ယူႇရေႇၼီႇယမ်ႇ ဢၼ်ပဵၼ်သၢၼ်တင်ႈတူၼ်ႈ တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶေးၼၼ်ႉ ႁႂ်ႈသူင်ႇယိုၼ်ႈပၼ်ဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇ ဢဝ်ၵေႃႉဢဝ်မိူဝ်းတူၺ်းထိုင်။ ဢီႇရၢၼ်းၵေႃႈ လၢတ်ႈဝႃႈ လွင်ႈၼိဝ်းၶေးၼၼ်ႉ ပႆႇလူဝ်ႇဢုပ်ႇ၊ မိူဝ်ႈလဵဝ်ၼႆႉ လူဝ်ႇဢုပ်ႇလွင်ႈၵိုတ်းပၢင်တိုၵ်း ဢမေႇရိၵၢၼ်ႇ တေထွႆဢွၵ်ႇတၢင်းတႃဝၼ်းဢွၵ်ႇၵၢင်မိူဝ်ႈလႂ်၊ ယဝ်ႉၵေႃႈ ဢမေႇရိၵၢၼ်ႇ တေပိုတ်ႇပၢင်ႇလၢႆႇႁေႃးမုတ်ႉမိူဝ်ႈလႂ်၊ မိူဝ်ႈယင်းတိုၵ်ႉမီးတပ်ႉသိုၵ်းဢမေႇရိၵၢၼ်ႇ ပိၵ်ႉဝႆႉႁေႃးမုတ်ႉယူႇၼၼ်ႉ ဢီႇရၢၼ်းၵေႃႈ ပႆႇၸၢင်ႈၵိုတ်းတိုၵ်းတေႃႇဢမေႇရိၵၢၼ်ႇလႆႈ။ ယွၼ်ႉၼၼ်လႄႈ တင်းသွင်ၽၢႆႇ ၶေႃႈတူၵ်းလူင်း တၢင်းၶႂ်ႈလႆႈမၼ်း ပိူင်ႈၵၼ်ႁႅင်းၼႃႇလႄႈ ၶေႃႈတူၵ်းလူင်းၼၼ်ႉ ဢမ်ႇလႆႈၵိူတ်ႇၶိုၼ်ႈမႃးၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ မႃႇၶူဝ်ႇ ရူဝ်ႇပီႇဢူဝ်ႇ ဢၼ်ပဵၼ် ၽွင်းတၢင်ၼွၵ်ႈမိူင်းၶွင်ဢမေႇရိၵၢၼ်ႇၼၼ်ႉ ပိုၼ်ၽၢဝ်ႇဝႆႉဝႃႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ တိုၵ်ႉမုင်ႈမွင်းၵႂၢမ်းတွပ်ႇတီႈဢီႇရၢၼ်း၊ ႁႂ်ႈဢီႇရၢၼ်းယိုၼ်ႈပၼ်မႃးၵႂၢမ်းတွပ်ႇ ဢၼ်ဢမေႇရိၵၢၼ်ႇလႄႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ပဵင်းပေႃးၸႂ် ဢၼ်ပဵၼ် မႃႇၶူဝ်ႇ ရူဝ်ႇပီႇဢူဝ်ႇ ၽွင်းတၢင်ၼွၵ်ႈမိူင်းဢမေႇရိၵၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉ။ ၵေႃႈၼႆ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ဝၢႆးသေ ဢီႇရၢၼ်းၼႆႉ ႁဵတ်းလိၵ်ႈတုမ်ႉတွပ်ႇပၼ်ၶိုၼ်းတီႈဢမေႇရိၵၢၼ်ႇ ၽၢၼ်ႇတၢင်းမိုဝ်းၶွင်ပႃႇၵိသထၢၼ်ႇၶႃႈၼေႃႈ။ ယွၼ်ႉမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၵေႃႈယဝ်ႉ ဢမ်ႇဝႃႈတေပဵၼ်ဢီႇရၢၼ်းၵေႃႈယဝ်ႉ ပေႃးဢုပ်ႇၵၼ်ၼႆ ၶႃတေဢမ်ႇဢုပ်ႇၵၼ်ၵမ်းသိုဝ်ႈ။ ၵမ်ႈၼမ်ၼႆႉ ဢီႇရၢၼ်းၵေႃႈ တေၵႂႃႇဢုပ်ႇၽၢၼ်ႇပႃႇၵိသထၢၼ်ႇ၊ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေဢုပ်ႇတီႈပႃႇၵိသထၢၼ်ႇ ဢဝ်ပႃႇၵိသထၢၼ်ႇၼႆႉ ယူႇၵၢင်မၼ်းၶႃႈၼေႃႈ။ ၵေႃႈၼႆ ဢၼ်ပဵၼ်ဢီႇရၢၼ်းၼၼ်ႉ ႁဵတ်းလိၵ်ႈၵႂႃႇထိုင်တီႈဢမေႇရိၵၢၼ်ႇ ၵူၺ်းၵႃႈ ၽၢၼ်ႇၼႂ်းၵမ်မိုဝ်းၶွင်ပႃႇၵိသထၢၼ်ႇၶႃႈၼေႃႈ။ ဢီႇရၢၼ်းၼႆႉ သူင်ႇမၼ်းတီႈပႃႇၵိသထၢၼ်ႇ၊ ပႃႇၵိသထၢၼ်ႇ ၶိုၼ်းသူင်ႇပၼ်ဢမေႇရိၵၢၼ်ႇၼႆၼႃႇ။ ၵမ်းၼႆႉ တူဝ်ႇၼႄႇ ထရမ်ႉ လၢတ်ႈဝႃႈ ဢၼ်လႆႈၶေႃႈတွပ်ႇမႃးၼႆႉ ဢမ်ႇပဵင်းပေႃးၸႂ်။ ဢမ်ႇႁူႉဝႃႈ ဢီႇရၢၼ်းၼၼ်ႉ လၢတ်ႈသင်မႃးလၢႆၼေႃႈ။ ဢီႇရၢၼ်းၼၼ်ႉ တႄႉတႄႉၵေႃႈ ဢီႇရၢၼ်းၼၼ်ႉ တေယွၼ်းဝႆႉမွၵ်ႈႁူၵ်းၶေႃႈၼႃႇ။ ႁူၵ်းၶေႃႈၼၼ်ႉ ၼိုင်ႈ ဢမေႇရိၵၢၼ်ႇ တေလႆႈၸၢႆႇပၼ် ၵၢၼ်ႁဵတ်းပၢင်တိုၵ်းၼေႃႈ၊ ငိုၼ်းဢၼ်လႆႈၸႂ်ႉတိုဝ်းၼႂ်းပၢင်တိုၵ်းလႄႈ မီးလွင်ႈလုသုမ်းၵႂႃႇတင်းလၢႆၼႆႉ ႁႂ်ႈဢမေႇရိၵၢၼ်ႇ သႂ်ႇတႅၼ်းပၼ်။ ပိူၼ်ႈထႆးဝႃႈ ပတိၵွၼ်းသူင်ၶရၢမ်းၶႃႈၼေႃႈ၊ မၼ်းၸင်ႇဝႃႈ ၵႂႃႇတိုၵ်းၵၼ်ယဝ်ႉၵေႃႈ ႁဵတ်းႁႂ်ႈမၼ်းမီးလွင်ႈလုသုမ်းၼႆ ၽၢႆႇၼၼ်ႉ တေလႆႈၸွႆႈပၼ်တႅၼ်းမၼ်းၶိုၼ်း။ သွင်မႃး ဢီႇရၢၼ်းၼၼ်ႉ တုၵ်းယွၼ်းႁႂ်ႈဢမေႇရိၵၢၼ်ႇၼၼ်ႉ ပိုတ်ႇပၼ်ပၢင်ႇလၢႆႇႁေႃးမုတ်ႉ သဵၼ်ႈတၢင်းၵၢၼ်ၵႃႉၶၢႆၶွင်ဢီႇရၢၼ်း။ သၢမ်မႃးၵေႃႈ ငိုၼ်းဢၼ်ဢမေႇရိၵၢၼ်ႇယိုတ်းဝႆႉ ငိုၼ်းဢီႇရၢၼ်းၼၼ်ႉၼေႃႈ တႄႉတႄႉၼႆႉ ပေႃးဝႃႈငိုၼ်းဢီႇရၢၼ်းၼၼ်ႉ မၼ်းၽၢၵ်ႇဝႆႉၼႂ်းယေးငိုၼ်းၶွင်ဢမေႇရိၵၢၼ်ႇၼႃႇၶႃႈၼေႃႈ မိူၼ်ၸိူင်ႉထၼႃးၶၢၼ်းၼႃႇၼေႃႈ။ ပေႃးဝႃႈမၼ်းမီးပၼ်ႁႃၵၼ်မႃးၼႆ ဢမေႇရိၵၢၼ်ႇၵေႃႈတေယိုတ်းဝႆႉတီႈၼၼ်ႈ။ ၵမ်းၼႆႉ ဢီႇရၢၼ်းၵေႃႈဝႃႈ ႁႂ်ႈဢမေႇရိၵၢၼ်ႇၼႆႉ ပၼ်ၶိုၼ်းမူတ်းမူတ်း။ မၼ်းမီးယူႇ တင်းမူတ်းတင်းသဵင်ႈ တေမီးမွၵ်ႈႁႃႈႁူၵ်းၶေႃႈၶႃႈၼေႃႈ။ မၼ်းမီးမွၵ်ႈႁႃႈႁူၵ်းၶေႃႈ။ ၵေႃႈၼႆ ပေႃးဝႃႈ ဢီႇရၢၼ်းၵေႃႈ ယွၼ်းမႃးသုင်ႁႅင်းၼႃႇၶႃႈၼေႃႈ လွင်ႈၼိဝ်းၶလီးယႃးၼႆႉ ပႆႇလူဝ်ႇဢုပ်ႇၵၼ်။ ၵေႃႈၼႆ ဢၼ်လႆႈပိၵ်ႉပၢႆးမၢၵ်ႈမီး ဢီႇရၢၼ်းၸိူဝ်းၼၼ်ႉၵေႃႈ ႁႂ်ႈဢမေႇရိၵၢၼ်ႇ ၶိုၼ်းပိုတ်ႇပၼ်သဵင်ႈသဵင်ႈ။ မိူၼ်ၸိူင်ႉဝႃႈ ဢီႇရၢၼ်းၼႆႉ မၼ်းတိုၵ်ႉၸုၵ်းယူႇ ၼႂ်းၶေႃႈၸုၵ်းမၼ်ႈၶွင်မၼ်း ဢၼ်လႆႈတုၵ်းယွၼ်းဝႆႉ မိူဝ်ႈတၢင်းၼၼ်ႉၶႃႈၼေႃႈ။ ၵေႃႈၼႆ ဢမေႇရိၵၢၼ်ႇၵေႃႈ ၸုၵ်းမၼ်ႈယူႇမိူၼ်ၵဝ်ႇၼေႃႈ ဝႃႈ ဢီႇရၢၼ်းၼႆႉ ယူႇရေႇၼီႇယမ်ႇၶွင်ဢီႇရၢၼ်းၼၼ်ႉ တိုၼ်းလူဝ်ႇလႆႈသူင်ႇပၼ်ဢမေႇရိၵၢၼ်ႇ။ ၵေႃႈၼႆ ရတ်ႉသျႃးၵေႃႈ တေမႃးၵဵဝ်ႇၶွင်ႈပႃး။ ရတ်ႉသျႃးၵေႃႈလၢတ်ႈဝႃႈ ပရထႃးၼႃးထိပေႃးတီး ပူႇတိၼ်ႇၼႆႉ ဢွၵ်ႇမႃးလၢတ်ႈဝႃႈ ပေႃးဝႃႈ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ဢမ်ႇတူၵ်းလူင်းၵၼ်လႆႈ လွင်ႈၼိဝ်းၶလီးယႃးၼႆၵေႃႈ ႁႂ်ႈဢီႇရၢၼ်းၼႆႉ သူင်ႇယူႇရေႇၼီႇယမ်ႇၼႆႉ ပၼ်တီႈရတ်ႉသျႃး။ ၵူၺ်းၵႃႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းဢမေႇရိၵၢၼ်ႇ သမ်ႉဝႃႈ လူဝ်ႇလႆႈသူင်ႇပၼ်ဢမေႇရိၵၢၼ်ႇ။ ၵေႃႈၼႆ ဢီႇရၢၼ်းၵေႃႈလၢတ်ႈဝႃႈ ပႆႇၸၢင်ႈသူင်ႇပၼ်ၽႂ်။ ၵေႃႈ ဢီႇရၢၼ်းၵေႃႈ တိုၵ်ႉတေႃႇလွင်းဝႆႉၼၼ်ႉၶႃႈၼေႃႈ၊ တိုၵ်ႉတေႃႇလွင်းဝႆႉဝႃႈ ဢမေႇရိၵၢၼ်ႇ တေယွမ်းပၼ်လႆႈၵႃႈႁိုဝ်၊ ၵမ်းၼႆႉ ဢီႇရၢၼ်းသမ်ႉ တေယွမ်းပၼ်လႆႈၵႃႈႁိုဝ်ၼႆ တင်းသွင်ၽၢႆႇၼႆႉ ဢုပ်ႇၵၼ် ၵေႃႈပႆႇတူၵ်းလူင်းလႆႈၶႃႈၼေႃႈ။ ပေႃးပႆႇတူၵ်းလူင်းလႆႈၵေႃႈ ပေႃးဢမေႇရိၵၢၼ်ႇၼႆႉ လႆႈၵႂၢမ်းတွပ်ႇတီႈဢီႇရၢၼ်ႇ ဢမ်ႇပဵင်းပေႃးၸႂ်ၼေႃႈ ဢမေႇရိၵၢၼ်ႇၼႆႉ ဢမ်ႇပဵင်းပေႃးၸႂ်ၼိူဝ်ၵႂၢမ်းတွပ်ႇၶွင်ဢီႇရၢၼ်ႇ တီႈဢမေႇရိၵၢၼ်ႇတင်ႈဝႆႉ။ ၵမ်းၼႆႉ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဝႃႈဢမ်ႇႁဵတ်းၸွမ်း ၼင်ႇဢမေႇရိၵၢၼ်ႇၶႂ်ႈပဵၼ် လႄႈ ဢမ်ႇဢုပ်ႇၵၼ်လႆႈ ဢမေႇရိၵၢၼ်ႇၵေႃႈ တေၸႂ်ႉႁႅင်းသိုၵ်းထႅင်ႈၵမ်းပွၵ်ႈသွင်။ တူဝ်ႇၼႄႇထရမ်ႉၼႆႉ ဢွၵ်ႇမႃးလွၵ်ႇဝႆႉ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ မၼ်းတေလိူၼ်ႈဝၼ်းယဝ်ႉဝၼ်းၼေႃႈ ဝၼ်းယဝ်ႉၼိုင်ႈဝၼ်း လိူၼ်ယဝ်ႉၼိုင်ႈလိူၼ်ၼႆႉၼႆ ၵေႃႈႁဵတ်းႁႂ်ႈဢီႇရၢၼ်ႇၼႆႉ ဢမ်ႇပေႃးသၢင်ႈၵိၼ်ဢမေႇရိၵၢၼ်ႇၼႃႇ။ တႄႉတႄႉၼႃႇ ဢိတ်ႇသရေးၼႆႉ ၶႂ်ႈထုပ်ႉဢီႇရၢၼ်ႇၼႃႇယဝ်ႉဢႃႇၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ပိၵ်ႉဝႆႉ ဢမ်ႇပၼ်ႁႂ်ႈဢိတ်ႇသရေးၼႆႉတိုၵ်း။ ဢိတ်ႇသရေးၼႆႉ ၽွမ်ႉတေႁႂ်ႈဢီႇရၢၼ်ႇၼႆႉ ၵူၼ်ႇပင်း။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ဢမ်ႇၶႂ်ႈဢီႇရၢၼ်ႇၵူၼ်ႇပင်း ၵူၺ်းၵႃႈ ၶႂ်ႈႁႂ်ႈဢီႇရၢၼ်ႇၼႆႉ ယွမ်းမၼ်း။ ၵေႃႈ ဢီႇရၢၼ်ႇၼႆႉ ဢမ်ႇယွမ်း။ ဢီႇရၢၼ်ႇၵေႃႈလၢတ်ႈဝႃႈ တေဢၢၼ်းတေႃႇသူႈ ၽူႈၶဵၼ်ဢၼ်တေမႃးလုၵ်ႉလၢမ်းဝၢၼ်ႈမိူင်းႁဝ်းၼႆႉ ႁဝ်းတေဢၢၼ်းတေႃႇသူႈႁႂ်ႈထိုင်တီႈသုတ်း။ ပေႃးဝႃႈ ပႃႇၵိသထၢၼ်ႇၶဝ်ႈမႃးၵေႃႈ ဢမ်ႇၵႄႈၶႆပၼ်ႁႃသင်လႆႈၶႃႈၼႃႇ၊ တေႃႈတေဝႃႈ မွၵ်ႈၵိုတ်းၵၼ်လႆႈၸူဝ်ႈၶၢဝ်းၵူၺ်း။ ၵမ်းၼႆႉ ပၢင်ႇလၢႆႇႁူဝ်းမုတ်ႉၵေႃႈ ပႆႇပိုတ်ႇလႆႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၸၼ်ၶၢဝ်းယၢမ်းတီႈၼႆႈဝႆႉၼေႃႈ၊ ၸၼ်ၶၢဝ်းယၢမ်းဝႆႉ ႁႅင်းသိုၵ်းဢမေႇရိၵၢၼ်ႇ ဢၼ်ယူႇဝႆႉတီႈတၢင်းတႃဝၼ်းဢွၵ်ႇၵၢင်ၵေႃႈ ပႆႇထွၼ်။ ၵမ်းၼႆႉ ဢၼ်ယူႇဝႆႉၼႂ်းၼႃႈၼမ်ႉပၢင်ႇလၢႆႇႁေႃးမုတ်ႉၵေႃႈလီ၊ ဢၼ်ယူႇဝႆႉၼႂ်းပၢင်ႇလၢႆႇဢူဝ်ႇမၢၼ်ႇၵေႃႈလီ ၼႂ်းပိုၼ်ႉတီႈၸိူဝ်းၼႆႉ သိုၵ်းဢမေႇရိၵၢၼ်ႇယူႇဝႆႉမူတ်း။ ၵူၺ်း ဢမေႇရိၵၢၼ်ႇၵေႃႈ ဢမ်ႇထွႆတီႈၼႆႈၶႃႈၼေႃႈ၊ ဢမ်ႇယွမ်းထွႆၵေႃႈ ၸၼ်ၶၢဝ်းယၢမ်းဝႆႉမူတ်းလႄႈၼႃႇ။ ဢီႇရၢၼ်ႇၼႆႉ ဢမ်ႇၸၢင်ႈဢွၵ်ႇတၢင်းပၢင်ႇလၢႆႇ တႃႇတေဢဝ်ႁိူဝ်းတေႃႉတၢင်ႇၼမ်ႉမၼ်းၼႆႉ တေႃႉတၢင်ႇၶူဝ်းၶွင် ၵႃႉၶၼ်ၵိၼ်ယႅမ်ႉတင်းလၢႆၼေႃႈ၊ ၵႃႉၶၢႆၵိၼ်ယႅမ်ႉတင်းလၢႆၸိူဝ်းၼႆႉၼႆႉ ဢီႇရၢၼ်ႇၵေႃႈ ဢမ်ႇၸၢင်ႈသူင်ႇဢွၵ်ႇတၢင်းပၢင်ႇလၢႆႇ၊ ၵေႃႈ ဢီႇရၢၼ်ႇသမ်ႉ လိူၵ်ႈသဵၼ်ႈတၢင်းတီႈသူင်ႇဢွၵ်ႇတၢင်းၼိူဝ်လိၼ် တၢင်ႇၵႃး တၢင်ႇလူတ်ႉၾႆးၼၼ်ႉၶႃႈၼေႃႈ။ ၵႂႃႇတၢင်းရတ်ႉသျႃးၼႆႉ ဢွၵ်ႇမႃးတၢင်းပႃႇၵိသထၢၼ်ႇၼႆႉ ႁဵတ်းၼႆထႅင်ႈ လၢႆးတၢင်းၵႃႉၶၢႆမၼ်း တႄႇဝႃႈ မၼ်းၼင်ႇႁိုဝ် ဢီႇရၢၼ်ႇၵေႃႈ တေမီးၶေႃႈတေႃႇလွင်းတေႃႇဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တႄႇဝႃႈ ဢမေႇရိၵၢၼ်ႇၼႆႉၵေႃႈ ပိၵ်ႉဝႆႉတၢင်းႁိူဝ်းသေတႃႉၵေႃႈ ဢီႇရၢၼ်ႇၼႆႉ ၶိုၼ်ႈတၢင်းလိၼ်ၼေႃႈ။ မိူဝ်ႈလဵဝ်ၼႆႉ ၵၢင်ႁၢဝ်တႄႉ ဢီႇရၢၼ်ႇၼႆႉ မၼ်းၸၢင်ႈၵႂႃႇယူႇယဝ်ႉၶႃႈ။ ႁဵတ်းၼႆၵေႃႈၼႆ တင်းသွင်ၽၢႆႇၼႆႉၵေႃႈ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၶႃႈၼေႃႈ။ လႄႈ သင်ဝႃႈပဵၼ်ပၢင်တိုၵ်းမႃးထႅင်ႈၵမ်းၼႆႉ တူဝ်ႇၼႄႇထရမ်ႉၼႆႉ ဢမ်ႇယဵၼ်လႆႈဢႃႉ၊ ဢီႇရၢၼ်ႇၼႆႉ ဢမ်ႇယွမ်းၼႆ ပၢင်တိုၵ်းၼႆႉ မၼ်းတေယႂ်ႇလိူဝ် တိူဝ်းလိူဝ်ၵဝ်ႇတႄႉတႄႉၼေႃႈ။ ယွၼ်ႉပိူဝ်ႈ ဢိတ်ႇသရေးၵေႃႈ မႃးသၢင်ႈဢဵၼ်ႁႅင်းဝႆႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉ တေလၢၵ်ႈဢဝ် UAE ၼႆႉ ၶဝ်ႈပၢင်တိုၵ်းၸွမ်းမၼ်းထႅင်ႈၼေႃႈ။ ယွၼ်ႉပိူဝ်ႈ UAE ၼႆႉ မၼ်းၺႃး ဢီႇရၢၼ်ႇၼႆႉ ယိုဝ်းသႂ်ႇမၼ်း လၢႆပွၵ်ႈလၢႆၵမ်းဝႆႉသေ ၶဝ်မီးၶေႃႈတူၵ်းလူင်းၵိုတ်းတိုၵ်းၵၼ်ၶႃႈၼေႃႈ။ UAE ၼႆႉ ၶႂ်ႈထုပ်ႉဢီႇရၢၼ်ႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ပႆႇပိုတ်ႇၾႆးၶဵဝ်ၵၼ်တဵမ်တီႈ။ ပေႃးဝႃႈ ဢမေႇရိၵၢၼ်ႇဝႃႈ ၽွမ်ႉတိုၵ်းၵေႃႈ ပွၵ်ႈၵမ်းသွင်ၼႆႉ မိူဝ်ႈၼၼ်ႉၼႆႉ မၼ်းတေပႃးမႃး UAE တေပႃးမႃး ဢိတ်ႇသရေး တေပႃးဢမေႇရိၵၢၼ်ႇ တေဝႆႉသၢမ်မိူင်းၼႆႉၼေႃႈ။ တီႈလိူဝ်ၼၼ်ႉၵေႃႈ တေမႃး မိူၼ်ၸိူင်ႉသႃႇဢူႇၶဝ်ၸိူဝ်းၼႆႉ လႆႈလႅပ်ႈတေပႆႇမႃး ယွၼ်ႉပိူဝ်ႈသႃႇဢူႇၼႆႉ မၼ်း သႃႇဢူႇၼႆႉ မၼ်းတၢင်းၼိုင်ႈၼႆႉ ႁဵတ်းၵေႃႉရတ်ႉသျႃး၊ တၢင်းၼိုင်ႈၼႆႉ ႁဵတ်းၵေႃႉၶႄႇ၊ တၢင်းၼိုင်ႈ ႁဵတ်းၵေႃႉဢမေႇရိၵၢၼ်ႇ။ သႃႇဢူႇၼႆႉ တေယဵပ်ႇႁိူဝ်းသၢမ်လမ်းဝႆႉ။ ထႅင်ႈတၢင်းၼိုင်ႈသမ်ႉ ၵႂႃႇတူၵ်းလူင်းၵၼ်တင်းပႃႇၵိသထၢၼ်ႇ ႁႂ်ႈပႃႇၵိသထၢၼ်ႇၼႆႉ သင်ဝႃႈမီးမိူင်းလႂ်မိူင်းၼိုင်ႈ မႃးတိုၵ်းသႃႇဢူႇ ႁႂ်ႈဢၼ်ပဵၼ် ပႃႇၵိသထၢၼ်ႇၼႆႉ ၸွႆႈႁူမ်ႇလူမ်ႈၼေႃႈ။ ယွၼ်ႉပိူဝ်ႈသႃႇဢူႇၶဝ်ၼႆႉ ၶဝ်ပဵၼ်မိူင်းတီႈမီးငိုၼ်းၶႃႈၼေႃႈ၊ ပဵၼ်မိူင်းတီႈမီးငိုၼ်းၼႆႉ တူၵ်းလူင်းဝႆႉ။ ပေႃးဝႃႈမီးၽႂ်မိူင်းလႂ်မိူင်းၼိုင်ႈ မႃးတိုၵ်းၶဝ်ၼႆ ႁႂ်ႈပႃႇၵိသထၢၼ်ႇၼႆႉ ၶဝ်ႈယၢင်ႈသိုၵ်းၸွႆႈၼႆ။ ပေႃးၼႆ ပႃႇၵိသထၢၼ်ႇၼႆႉၵေႃႈ ၽွမ်ႉတေၸွႆႈ ၵေႃႈမီးၶေႃႈတူၵ်းလူင်းဢၼ်ၼၼ်ႉၶႃႈၼေႃႈ တင်းယူႇ တင်းဢၼ်ပဵၼ်သႃႇဢူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ UAE လႆႈၸမ်ၸႂ်မႃးတင်းဢိတ်ႇသရေး လႄႈ ၸမ်ၸႂ်မႃးတင်းဢမေႇရိၵၢၼ်ႇ တိူဝ်းၼမ်လိူဝ်ၵဝ်ႇ။ ယွၼ်ႉပိူဝ်ႈ UAE ၼႆႉ ဢမ်ႇပေႃးၶႂ်ႈထွမ်ႇသႃႇဢူႇၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉ သႃႇဢူႇတီႇဢရေႇပီႇယႃႇၼႆႉ ၶႂ်ႈပဵၼ်ၽူႈၼမ်းဢၼ်သုင်သုတ်း ႁႂ်ႈမိူင်းလဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉထွမ်ႇမၼ်း။ ၵူၺ်းၵႃႈ UAE ၼႆႉ ဢမ်ႇပေႃးၶႂ်ႈထွမ်ႇၼေႃႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်းဝႃႈ ၼမ်ႉမၼ်းၼႆႉ တေႃႇႁႂ်ႈ UAE မီးၼမ်ႉတၢၼ်ႇၼိုင်ႈၵေႃႈယဝ်ႉ မၼ်းတေလႆႈမီးမိူၼ်ၸိူင်ႉၼင်ႇ မီးၶူဝ်းတႃႇမၼ်းၼႃႇၶႃႈၼေႃႈ၊ မီးဝႃႈ မီးပၵ်းပိူင်ဢၼ်ၵုမ်းၵမ်ဝႆႉဝႃႈ တေလႆႈသူင်ႇဢွၵ်ႇၵႃႈႁိုဝ်ၵႃႈႁိုဝ်၊ တေႃႇႁႂ်ႈမီးၼမ်ႉမၼ်းၼမ်ၵေႃႈ တေဢမ်ႇလႆႈသူင်ႇၼမ် ယူႇတီႈၸွမ်းၶူဝ်းတႃႇတီႈမၼ်းမီးဝႆႉ ယူႇတီႈၼႂ်းပၵ်းပိူင်မၼ်းတမ်းဝၢင်းဝႆႉၼႃႇၶႃႈၼေႃႈ။ ၵမ်းၼႆႉ UAE သမ်ႉဝႃႈ ႁဝ်းၼႆႉ ႁဝ်းမီးသုၼ်ႇၶၢႆလႆႈၼမ်လိူဝ်ၼၼ်ႉၼေႃႈ၊ ဢမ်ႇၸႂ်ႈဝႃႈ ႁဝ်းၼႆႉ တေလႆႈပႆၸွမ်းၵူၼ်းသႃႇဢူႇၼႃႇ။ မိူဝ်ႈလဵဝ်ၼႆႉ UAE ၼႆႉ မၼ်းၶႂ်ႈၶိုၼ်းၶႅင်ၶိုၼ်းသႃႇဢူႇ။ တႄႉတႄႉၼႆႉ သႃႇဢူႇလႄႈ UAE ၼႆႉ ပေႃးတၢင်းတႃဝၼ်းဢွၵ်ႇၵၢင်ၼႆႉ ၶႃႈၵေႃႈလႆႈဝႃႈ ပဵၼ်ပီႈယႂ်ႇပိူၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉ UAE ၼႆႉဝႃႈ တၢင်းၼိုင်ႈၼႆႉ လူဝ်ႇႁဵတ်းၵေႃႉဢိတ်ႇသရေး၊ တၢင်းၼိုင်ႈ ႁဵတ်းၵေႃႉဢမေႇရိၵၢၼ်ႇ တႃႇတေၶဵင်ႇတႃႉတေႃႇဢီႇရၢၼ်ႇလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ သႃႇဢူႇၼႆႉသမ်ႉ တၢင်းၼိုင်ႈၼႆႉ ႁဵတ်းၵေႃႉရတ်ႉသျႃး၊ တၢင်းၼိုင်ႈၵေႃႈ ႁဵတ်းၵေႃႉၶႄႇ၊ တၢင်းၼိုင်ႈၵေႃႈ ႁဵတ်းၵေႃႉဢမေႇရိၵၢၼ်ႇ။ ၵမ်းၼႆႉ တင်းသႃႇဢူႇလႄႈ တင်းဢိတ်ႇသရေးၼႆႉတႄႉၵေႃႈ တေဢမ်ႇပေႃးမႅၼ်ႈၵၼ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ UAE ၼႆႉ မႃးၸမ်ၸႂ်ဢိတ်ႇသရေးပႅတ်ႈတႄႉၵေႃႈ သႃႇဢူႇၼႆႉ ဢမ်ႇပေႃးၶႂ်ႈပေႃးၸႂ်လွင်ႈၼႆႉၵေႃႈ လွင်ႈၼိုင်ႈၼႆ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ၵမ်းၼႆႉ UAE ၼႆႉ ပေႃးတေပိုင်ႈဢိင်ဢမေႇရိၵၢၼ်ႇတၢင်းလဵဝ်ၼႆႉ ဢမ်ႇလႆႈဢႃႈ။ မၼ်းၵေႃႈလႆႈၵႂႃႇတူၵ်းလူင်းၵၼ်တင်း UAE ဢမ်ႇၸႂ်ႈၼႃႇ ဝႃႈၶႃႈ သႃႇဢူႇၼႃႇ၊ သႃႇဢူႇၼႆႉၵေႃႈ ၵႂႃႇတူၵ်းလူင်းၼႂ်းပႃႇၵိသထၢၼ်ႇ ႁႂ်ႈပႃႇၵိသထၢၼ်ႇၼႆႉ ယွၼ်ႉပိူဝ်ႈပႃႇၵိသထၢၼ်ႇၼႆႉ ၼႂ်းမိူင်းမုသလိမ်ႇတင်းလၢႆၼႆႉ မိူင်းတီႈမီးၼိဝ်းၶလီးယႃးၼႆႉ မၼ်းတေမီးပႃႇၵိသထၢၼ်ႇ မိူင်းလဵဝ်ဝႆႉၼေႃႈ။ တီႈလိူဝ်ၼၼ်ႉ မၼ်းတေပဵၼ်ယူးရူပ်ႉၶဝ်ၼႆႉ တင်းၶႄႇၶဝ် ရတ်ႉသျႃးၶဝ်ၼႆႉ ၵဝ်းလီၼိူဝ်ၶဝ်ၼႆႉ ဢိတ်ႇသရေးၶဝ် ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်တီႈတေမီးၼိဝ်းၶလီးယႃးၼႆႉ တေမီးၵဝ်ႈမိူင်းဝႆႉ။ ၵမ်းၼႆႉ ၼႂ်းၵဝ်ႈမိူင်းၼႆႉ မၼ်းဢၼ်ပဵၼ်မိူင်းမုသလိမ်ႇၼႆႉ မီးမိူင်းလဵဝ်ဝႆႉ တီႈမီးၼိဝ်းၶလီးယႃးၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်မုသလိမ်ႇ ဢိတ်ႇသလၢမ်ႇ ဢၼ်ပဵၼ်ဢၼ်ၼႆႉ ဢၼ်ပဵၼ်ပႃႇၵိသထၢၼ်ႇၼႆႉၵေႃႈ တူၵ်းလူင်းဝႃႈ ငိုၼ်းၸႂ်ႉၸၢႆႇ ၼႂ်းၵၢၼ်သိုၵ်း ၼႂ်းၵၢၼ်ပူၵ်းပွင်ဝၢၼ်ႈမိူင်း ႁႂ်ႈသႃႇဢူႇၵေႃႈ ၸၢႆႇပၼ်ပႃႇၵိသထၢၼ်ႇ။ ၵူၺ်းၵႃႈ ပေႃးသႃႇဢူႇၼႆႉ ၺႃးၽေးပၢင်တိုၵ်းမႃး ႁႂ်ႈပႃႇၵိသထၢၼ်ႇၼႆႉ ဢမ်ႇဝႃႈၶိူင်ႈမိၼ် ဢမ်ႇဝႃႈႁႅင်းသိုၵ်း ဢမ်ႇဝႃႈ ၶီႇပၼႃးဝုတ်ႉ ဢမ်ႇဝႃႈတေၸႂ်ႉၼိဝ်းၶလီးယႃးၵေႃႈလီ တေႁႂ်ႈႁပ်ႉႁွင်းပၼ် လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈၶွင် သႃႇဢူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးလွင်ႈတူၵ်းလူင်းထႅင်ႈ ဝႃႈသႃႇဢူႇၼႆႉ မၼ်းၵေႃႈယဵပ်ႇၶိူဝ်းသၢမ်သီႇလမ်း မၼ်းၸင်ႇၶႃႈဝႃႈၼၼ်ၼႃႇၼေႃႈ။ တၢင်းၼိုင်ႈႁဵတ်းၵေႃႉၶႄႇ တၢင်းၼိုင်ႈႁဵတ်းၵေႃႉရတ်ႉသျႃးၼႆႉ တၢင်းၼိုင်ႈပႃႇၵိသထၢၼ်ႇ တၢင်းၼိုင်ႈဢမေႇရိၵၢၼ်ႇၼႆႉ တေပွႆႇပႅတ်ႈတၢင်းလႂ်တႄႉတႄႉ ၵေႃႈဢမ်ႇၸၢင်ႈၼႃႇၼေႃႈ။ ၵမ်းၼႆႉ UAE ၼၼ်ႉ တူၺ်းႁၼ်ဝႃႈ ပေႃးဝႃႈမၼ်းမီးပၼ်ႁႃမႃးၼႆ မီးၽႂ်ၸွႆႈမၼ်းလႆႈ ၵေႃႈၽွမ်ႉတႃႇတေႁူမ်ႈၸွမ်းဢမေႇရိၵၢၼ်ႇ ၽွမ်ႉတႃႇတေႁဵတ်းၵေႃႉတင်းဢိတ်ႇသရေးၼႆႉ တွင်းဝႃႈႁဵတ်းႁႂ်ႈတၢင်းတႃဝၼ်းဢွၵ်ႇၵၢင်ၼႆႉ ၵေႃႈမီးလွင်ႈတႅၵ်ႇၸတ်းၵၼ်ၼၼ်ႉၶႃႈၼေႃႈ။ လွင်ႈတႅၵ်ႇၸတ်းၵၼ်ဝႃႈ လၢႆလၢႆၽၢႆႇ မိူၼ်ၸိူင်ႉ UAE ၼႆႉ မၼ်းပဵၼ်မိူင်းတီႈဢၼ် ၸမ်ပႃႇၵိသထၢၼ်ႇ ၸမ်ဢီႇရၢၼ်ႇၼႆႉ ဢီႇရၢၼ်ႇၼႆႉၵေႃႈ ယိုဝ်းသႂ်ႇမၼ်းၼႆႉ ၵေႃႈဢမ်ႇမီးၽႂ်မႃးၸွႆႈမၼ်း။ ပေႃးဢမ်ႇမီးၽႂ်မႃးၸွႆႈမၼ်းၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵေႃႈလၢတ်ႈဝႃႈ ၽွမ်ႉတႃႇတေၸွႆႈႁူမ်ႇလူမ်ႈ UAE ၵူၺ်းၵႃႈ UAE တေလႆႈၶဝ်ႈႁူမ်ႈၼႂ်းပၢင်တိုၵ်း ဢမေႇရိၵၢၼ်ႇၼႆႉၵေႃႈ လၢၵ်ႈဢဝ် UAE ၼႆႉ တေၸၢင်ႈၶဝ်ႈပၢင်တိုၵ်း သင်ဝႃႈၵိူတ်ႇပဵၼ်ပၢင်တိုၵ်းထႅင်ႈပွၵ်ႈၵမ်းသွင် ဢၼ်တေၵိူတ်ႇၶိုၼ်ႈၼၼ်ႉၼႃႇၶႃႈၼေႃႈ။ သင်ဝႃႈမၼ်းၵိူတ်ႇၶိုၼ်ႈၼေႃႈ ပေႃးတူၺ်းငဝ်းလၢႆးမၼ်းတႄႉ ပေႃးတူၺ်း ဢီႇရၢၼ်ႇၵေႃႈ ၶႅင်ဝႆႉသိတ်းသိတ်း ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ဢမ်ႇပႆႇထွႆ။ ၵမ်းၼႆႉ ဢိတ်ႇသရေးၼႆႉ ႁၢင်ႈႁႅၼ်းၽွမ်ႉဝႆႉယဝ်ႉ တွၼ်ႈတႃႇတေမၢင်ႉ ၵမ်းၼႆႉ ဝႃႈပဵၼ်ၸိူင်ႉၼႆၼႆႉ ပေႃးဝႃႈ ၵူႈၽၢႆႇၽၢႆႇ ဢၼ်လႅၼ်ႈယွႆႈၼႂ်းၵၢင်ၼႆႉတႄႉ မၼ်းတေပဵၼ်ပႃႇၵိသထၢၼ်ႇၵူၺ်းၼႃႇ၊ တေပဵၼ်ပႃႇၵိသထၢၼ်ႇၼႆႉ ပဵၼ်ပႃႇၵိသထၢၼ်ႇၼႆႉ တၢင်းၼိုင်ႈၼႆႉ ပဵၼ်ဢူၺ်းလီၶွင်ၶႄႇ၊ ထႅင်ႈတၢင်းၼိုင်ႈ မီးလွင်ႈၶေႃႈတူၵ်းလူင်း တႃႇတေႁူမ်ႇလူမ်ႈၸွႆႈ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ တေမီးသႃႇဢူႇၶႃႈၼေႃႈ။ ထႅင်ႈတၢင်းၼိုင်ႈၼႆႉ ပႃႇၵိသထၢၼ်ႇၼႆႉ မၼ်းၵေႃႈႁဵတ်းၵေႃႉဢမေႇရိၵၢၼ်ႇယူႇၵူၺ်းၼင်ႇၵဝ်ႇ ထႅင်ႈတၢင်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ပႃႇၵိသထၢၼ်ႇၼႆႉ ၶဝ်ဝႃႈမီးဢႃႇၼႃႇပႃႇဝႃႇ ၼႂ်းၵၢၼ်တႃႇတေႁဵတ်းႁႂ်ႈသွင်ၸိုင်ႈမိူင်း သွင်ၸိုင်ႈမိူင်း သၢမ်ၸိုင်ႈမိူင်းၶႃႈၼေႃႈ ဝႃႈတင်းဢိတ်ႇသရေးလႄႈတင်းဢီႇရၢၼ်ႇ လႄႈၵေႃႈ ဢမေႇရိၵၢၼ်ႇလႄႈတင်းဢီႇရၢၼ်ႇ ႁႂ်ႈပေႃးၵိုတ်းတိုၵ်းၵၼ်ၼၼ်ႉၼႆႉ ပႃႇၵိသထၢၼ်ႇၼႆႉ ၶဝ်မႃးမီးဢႃႇၼႃႇပႃႇဝႃႇဝႆႉႁႅင်းၼႃႇ။ ၵေႃႈၼႆ ထၢမ်ဝႃႈတေၵိုတ်းတိုၵ်းလႆႈႁႃႉၼႆ ဢၼ်ၼၼ်ႉတႄႉ ပေႃးႁဝ်းမႃးတူၺ်း ဢမေႇရိၵၢၼ်ႇတႄႉ ႁဵတ်းပၢင်တၢႆးၸုၵ်းၶႃလဵဝ်ၼၼ်ႉၶႃႈၼေႃႈ။ ႁဵတ်းၸိူင်ႉႁိုဝ်လႄႈဝႃႈၼၼ်ၼႃႇၼႆ ပေႃးဝႃႈတႃႇတေၵိုတ်းပၢင်တိုၵ်းၼႆႉ ငၢႆႈငၢႆႈၵူၺ်းၼႆၶႃႈဝႃႈ။ တူဝ်ႇၼႄႇထရမ်ႉလၢတ်ႈဝႃႈ ပႃႇၵိသထၢၼ်ႇ ဢဝ်ဢီႇရၢၼ်ႇၼႆႉ ယွမ်းဢဝ်ယူႇရႄႇၼီႇယမ်ႇၼႆႉမႃးပၼ်ႁဝ်း တႅပ်းတတ်းၸႂ်ဝႃႈ ယႃႇပေႁဵတ်းၼိဝ်းၶလီးယႃး။ ပေႃးဝႃႈဢဝ်ယူႇရႄႇၼီႇယမ်ႇၵႂႃႇပၼ်ၵေႃႈ ပွင်ႇဝႃႈ ဢမ်ႇႁဵတ်းဢဝ်ၼၼ်ႉၶႃႈၼေႃႈ။ ၼိဝ်းၶလီးယႃးၼႆႉ တႃႇတေၶိုၵ်ႉသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးမႃးၼႆႉ မၼ်းတေလႆႈမီးယူႇရႄႇၼီႇယမ်ႇ ၶဝ်ဝႃႈ သၵတ်းၶိုၼ်ႈမႃးၼၼ်ႉၶႃႈၼေႃႈ။ ႁဝ်းဝႃႈ ႁၢင်ႈႁႅၼ်းၼေႃႈ တႃႇတေပဵၼ် တႃႇတေသၢင်ႈႁႅင်းၶီႇပၼႃးဝုတ်ႉလႆႈ။ မိူဝ်ႈလဵဝ်ၼႆႉ ၶဝ်တေမီးယူႇမွၵ်ႈ 400 ၼမ်ႉၼၵ်းမၼ်းၶႃႈၼေႃႈ၊ မွၵ်ႈ 400 လူဝ်းၼႆႉ ၼမ်ႉၼၵ်းမၼ်း ၶဝ်မီးဝႆႉတီႈၼၼ်ႈ။ မိူဝ်ႈလဵဝ်ၼႆႉ ၶႄႇၵေႃႈလၢတ်ႈဝႃႈ ႁႂ်ႈဢီႇရၢၼ်ႇၼႆႉ ဢဝ်ၵႂႃႇဝႆႉတီႈမိူင်းၶႄႇ။ ပေႃးပဵၼ်ၸိူင်ႉၼၼ်ၼႆ ဢၼ်ၶဝ်ႈပၢင်တိုၵ်းၼႆႉ ပဵၼ်ဢမေႇရိၵၢၼ်ႇလႄႈ ဢိတ်ႇသရေး ယွမ်းသုမ်းငိုၼ်း ယွမ်းသုမ်းႁႅင်းၵူၼ်း။ ဝၼ်းလီၶိုၼ်းလီ ပႃႇၵိသထၢၼ်ႇ ဝၼ်းလီၶိုၼ်းလီ ဢီႇရၢၼ်ႇ သမ်ႉဝႃႈတေၵႂႃႇဝႆႉတီႈၶႄႇၼႆလႄႈ ဢမေႇရိၵၢၼ်ႇၵေႃႈ ဢမ်ႇယွမ်းတီႈၼႆႈ၊ ဢိတ်ႇသရေးၵေႃႈ တေဢမ်ႇယွမ်းပၼ်ႁႂ်ႈၵႂႃႇတီႈၼႆႈ။ တႄႇဝႃႈ ၶႄႇၼႆႉၵေႃႈ ၶႂ်ႈလႆႈယူႇရႄႇၼီႇယမ်ႇတီႈၼႆႈ။ ပေႃးလႆႈ ပေႃးၶႄႇၵေႃႈလႆႈၼႆ ၽွၼ်းလီမၼ်းၵေႃႈ တေယူႇတီႈၶႄႇၶႃႈၼေႃႈ။ ၵမ်းၼႆႉ ရတ်ႉသျႃးၵေႃႈ မိူၼ်ၸိူင်ႉၼင်ႇ မိူဝ်ႈဝၼ်းၸိူဝ်ႉၸၢတ်ႈ ဝၼ်းဢွင်ႇပေႉ ပၢင်တိုၵ်း ယိူဝ်းရမၼ်းၶႃႈၼေႃႈ၊ ပဵၼ်ဝၼ်းၶွပ်ႈၶူပ်ႇၶွင်ရတ်ႉသျႃးၶႃႈၼၼ်ႉၶႃႈၼေႃႈ။ ပဵၼ်ပရထႃးၼႃးထိပေႃးတီး ပူႇတိၼ်ႇၵေႃႈ ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ႁႂ်ႈႁဝ်းၶဝ်ႈၸွႆႈၵႄႈ ႁႂ်ႈဢီႇရၢၼ်ႇၼႆႉ ဢဝ်ယူႇရႄႇၼီႇယမ်ႇၼၼ်ႉ မႃးဝႆႉတီႈႁဝ်းလႄႈ ႁဝ်းပဵၼ်ဢူၺ်းလီၵၼ် ၼႃႇႁႃႉ။ ဢၼ်ၼႆႉၵေႃႈ ရတ်ႉသျႃးၵေႃႈယွၼ်း ၶႄႇၵေႃႈယွၼ်း။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉဝႃႈ ပဵၼ်ႁိုဝ်မႃးၵေႃႈယဝ်ႉ တေလႆႈမႃးဝႆႉတီႈမိူင်းဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ တေပၼ်ဝႆႉသွင်သဵၼ်ႈတၢင်းလိူၵ်ႈၼေႃႈ။ သဵၼ်ႈတၢင်းၼိုင်ႈၼႆႉ ပေႃးဝႃႈပႃႇၵိသထၢၼ်ႇ ဢဝ်ယူႇရႄႇၼီႇယမ်ႇၼႆႉ ၵႂႃႇပၼ်ၼႆႉ ၼိုင်ႈ ႁႂ်ႈပၼ်ဢၼ်ပဵၼ်ၽူႈတူၺ်းထိုင် IAEA ၼေႃႈ ဢၼ်ပဵၼ်ၽူႈတူၺ်းထိုင် ၼိဝ်းၶလီးယႃး ၶွင်လုမ်ႈၾႃႉ။ ပေႃးဢဝ်ၵႂႃႇဝႆႉတီႈၼႆႈၵေႃႈ ဢမေႇရိၵၢၼ်ႇၵေႃႈ ၵတ်းၸႂ်ယူႇ။ ယွၼ်ႉပိူဝ်ႈၼႆ မၼ်းပဵၼ်တွၼ်ႈတႃႇတေတူၺ်းထိုင်ၵူႈမိူင်းမိူင်း ဝႃႈမိူင်းလႂ်မီးၼိဝ်းၶလီးယႃးၼႆ တေလႆႈယူႇၼႂ်းသၢႆတႃၶဝ် ၸိူင်ႉၼႆ ပၵ်းတႃတူၺ်း။ ဢမေႇရိၵၢၼ်ႇၼႆႉ ပၼ်ဢွၵ်ႇၵႂႃႇ ၵႂႃႇဝႆႉတီႈၼႆႈၶႃႈၼေႃႈ၊ IAEA ၶႃႈၼေႃႈ၊ ဢၼ်ပဵၼ်တီႈၵုမ်း ဢၼ်ပဵၼ်ၵူၼ်း ဢၼ်တေၽွႆႉၶိုၼ်ႈမႃးလႄႈ ပႂ်ႉတူၺ်းထိုင် လွင်ႈၼိဝ်းၶလီးယႃးၼႃႇၶႃႈၼေႃႈ။ သွင်မႃးၼႆႉ ႁႂ်ႈမႃးဝႆႉတီႈဢမေႇရိၵၢၼ်ႇ။ ပေႃးဝႃႈမႃးဝႆႉတီႈဢမေႇရိၵၢၼ်ႇၼႆၵေႃႈ ပွင်ႇဝႃႈ ဢီႇရၢၼ်ႇၼႆႉ ယွမ်းဢႃႈ တီႈတေဢမ်ႇႁဵတ်းၼိဝ်းၶလီးယႃး၊ ဢမေႇရိၵၢၼ်ႇၵေႃႈ တေပၼ် ၼိုင်ႈ သဵၼ်ႈတၢင်းၵၢၼ်ၵႃႉၶၢႆ တေပိုတ်ႇပၼ်ဢီႇရၢၼ်း။ သွင်မႃး မိူၼ်ၸိူင်ႉၼင်ႇ ငိုၼ်းဢၼ်ဢမေႇရိၵၢၼ်ႇယိုတ်းဝႆႉၶွင်ဢီႇရၢၼ်းၼၼ်ႉၵေႃႈ တေပၼ်ၶိုၼ်း။ သင်ၸိူဝ်ႉဝႃႈ ဢီႇရၢၼ်းၼႆႉ ဢဝ်ၵႂႃႇပၼ်တီႈဢမေႇရိၵၢၼ်ႇၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်းၵေႃႈ မၼ်းပႆႇယွမ်းၼၼ်ႉၶႃႈၼေႃႈ။ တႃႇတေယွမ်းမၼ်းတႄႉ မၼ်းၶိုၼ်ႈယူႇတီႈဝႃႈ တူဝ်ႇၼႄႇထရမ်ႉၼႆႉ တေတိုၵ်းႁႂ်ႈဢီႇရၢၼ်းၼႆႉ ဢူၼ်ႈဢွၼ်ႇလႆႈၵႃႈႁိုဝ်။ ပေႃးဝႃႈ ပၢင်တိုၵ်းဢၼ်တေၵိူတ်ႇၶိုၼ်ႈၵမ်းၼႆႉၼႆႉ မၼ်းၸင်ႇၶႃႈဝႃႈ မၼ်းတေမႃးပႃး လိမ်ႇတီႈၼႆႈ တေၸၢင်ႈပႃးဢူဝ်ႇမၢၼ်ႇၶဝ်ၸိူဝ်းၼႆႉၼေႃႈ၊ တေပႃးၸၢင်ႈၶူႇဝဵတ်ႉၶဝ်ၸိူဝ်းၼႆႉၼေႃႈ၊ ပဵၼ်ပၢင်တိုၵ်းထႅင်ႈၵမ်းၼိုင်ႈၶႃႈၼေႃႈ။ ၸၢင်ႈတေၶဝ်ၸိူဝ်းၼႆႉ ၸၢင်ႈၶဝ်ႈမႃးပႃး UAE လႆႈၼႄႈၼွၼ်းၼေႃႈ၊ တူၼ်ႈတေၶဝ်ႈမႃးပႃးတီႈၼႆႈၼေႃႈ။ မၼ်းတေဝႃႈ ဢိတ်ႇသရေးၼႆႉၵေႃႈ ၽွမ်ႉႁၢင်ႈႁႅၼ်း တႃႇတေထုပ်ႉဢီႇရၢၼ်းထႅင်ႈ။ ၵမ်းၼႆႉ ၶႄႇလူး ၸွင်ႇတေၸၢင်ႈၶဝ်ႈမႃး၊ ရတ်ႉသျႃး ၸွင်ႇတေၸၢင်ႈၶဝ်ႈမႃးၼႆ ပေႃးဝႃႈ ရတ်ႉသျႃးၶဝ်ႈမႃး ၶႄႇၶဝ်ႈမႃး ပၢင်တိုၵ်းလုမ်ႈၽွင်းၵမ်းသၢမ် ၵိူတ်ႇၶိုၼ်ႈၵမ်းလဵဝ်ၼေႃႈ။ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈဝႃႈ ၸွင်ႇၶႄႇတေမႃး၊ ဢမေႇရိၵၢၼ်ႇတႄႉ ၶိုဝ်းၵေႃႈ မၼ်းၸၢင်ႈထွႆၼႃႇၶႃႈၼေႃႈ။ ပေႃးဝႃႈမၼ်း ၼိုင်ႈ ၼိဝ်းၶလီးယႃးၵေႃႈ ဢီႇရၢၼ်းၼႆႉ ပႆႇၵိုတ်းလိုဝ်ႈ တႃႇတေႁဵတ်း၊ ယူႇရေႇၼီႇယမ်ႇၵေႃႈ ဢမ်ႇပၼ်ဢမေႇရိၵၢၼ်ႇ။ ၵမ်းၼႆႉ ပၢင်တိုၵ်းၵေႃႈ ဢမ်ႇၵိုတ်းလႆႈၼႆ ဢမေႇရိၵၢၼ်ႇၼႆႉ တေသုမ်းသေလႄႈ ၼႃႈတႃတင်းၼမ်တင်းလၢႆ။ ၵမ်းၼႆႉ မိူင်းဢၼ်ပဵၼ်ဢူၺ်းလီဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်းၼႆႉၵေႃႈ တေဢမ်ႇဝႆႉၸႂ်ၼိူဝ်ဢမေႇရိၵၢၼ်ႇ ၵေႃႈတေလႅၼ်ႈႁႃၶႄႇ တေလႅၼ်ႈႁႃရတ်ႉသျႃး ရတ်ႉသျႃးၼမ်တိူဝ်းလိူဝ်ၵဝ်ႇ။ မၼ်းတေပဵၼ်ၸိူင်ႉၼႆ ၵိူတ်ႇၶိုၼ်ႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ မၼ်းပဵၼ်သဵၼ်ႈတၢင်း တီႈႁဵတ်းႁႂ်ႈဢမေႇရိၵၢၼ်ႇၼၼ်ႉ ဢမ်ႇၸၢင်ႈထွႆ ၼႂ်းပၢင်တိုၵ်းပွၵ်ႈၵမ်းၼႆႉလႄႈ သေဝႃႈ ၸၼ်ၶၢဝ်းယၢမ်းၵႂႃႇထႅင်ႈၵေႃႈ မိူဝ်ႈလႂ် ယူးရူပ်ႉၶဝ်တေၶဝ်ႈမႃး မိူဝ်ႈလႂ်ၼႆႉ ဢၼ်ဢွၵ်ႇၼႃႈဢွၵ်ႇတႃသေ တေဢဝ်ႁႅင်းသိုၵ်းၶဝ်ႈမႃးၼႆႉ မီးဝႆႉသွင်မိူင်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼၼ်ႉၵေႃႈ တေပဵၼ် ၼိုင်ႈ ၾရင်ႇသဵတ်ႈ ဢၼ်ၼၼ်ႉ တေလၢတ်ႈဝႃႈ တေမႃးဝႆႉၼင်ႇၵဝ်ႇၼေႃႈ၊ တေဢဝ်ႁိူဝ်းတိုၵ်းၼႆႉၶဝ်ႈမႃး တႃႇတေၸွႆႈပိုတ်ႇပၢင်ႇလၢႆႇႁေႃးမုတ်ႉၼႃႇ၊ ၾရင်ႇသဵတ်ႈၼႆႉၵေႃႈ တေမႃး။ ၵမ်းၼႆႉ ဢင်းၵိတ်ႉၵေႃႈ လၢတ်ႈဝႃႈ တေဢဝ်ႁိူဝ်းသူင်ႇမႃးယဝ်ႉ၊ ႁိူဝ်းတိုၵ်းၼႆႉ တေသူင်ႇမႃးယဝ်ႉ၊ တေမႃးမွၵ်ႈသၢမ်လမ်းၵူၺ်းၼႃႇ၊ တေဢမ်ႇပွင်ႇသင်ၵေႃႈ မွၵ်ႈသၢမ်လမ်းၵူၺ်းၼေႃႈ။ ၶဝ်ၼႆႉ တေမႃး။ ၵမ်းၼႆႉ ပေႃးဢင်းၵိတ်ႉမႃး ၾရင်ႇသဵတ်ႈမႃးၼႆ ယိူဝ်းရမၼ်းၵေႃႈ တိုၼ်းတေလႆႈမႃးၼႃႇ။ ပေႃးၸိူင်ႉၼၼ်ၼႆ ပေႃးဝႃႈ ၵဝ်းလီၼိူဝ်ၶဝ်ႈမႃး ဢမ်ႇၼၼ်ၵေႃႈ ရတ်ႉသျႃးၶဝ်ႈမႃး ဢမ်ႇၼၼ်ၵေႃႈ ၶႄႇၶဝ်ႈမႃးၼႆ ၶဝ်တေမႃးမၢင်ႇၵၼ်တီႈၼႆႈ တေပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ် ၵိူတ်ႇၶိုၼ်ႈၵေႃႈပဵၼ်လႆႈ။ ၵူၺ်းၵႃႈ ပေႃးရတ်ႉသျႃးဢမ်ႇမႃး ၶႄႇဢမ်ႇမႃး ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵေႃႈ ဢမ်ႇၵိူတ်ႇၼေႃႈ။ ဢီႇရၢၼ်းၼၼ်ႉတႄႉ သဵၼ်ႈတၢင်းဢီႇရၢၼ်းတေပေႉၼၼ်ႉ မၼ်းဢမ်ႇမီးယဝ်ႉၼၼ်ႉၶႃႈၼေႃႈ။ သဵၼ်ႈတၢင်းတေပေႉတႄႉ မၼ်းဢမ်ႇမီးယဝ်ႉ။ ၵူၺ်းၵႃႈဝႃႈ တေတေႃႇလွင်းသဵတ်ႈၵႃႈသဵတ်ႈႁူဝ်လႄႈ တေႁဵတ်းႁႂ်ႈၸုမ်း IRCC ၶဝ် တေယူႇလႆႈႁိုင်ၵႃႈႁိုဝ် မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈၸိူင်ႉဝႃႈ သဵၼ်ႈတၢင်းၵၢၼ်ၵႃႉၶၢႆတၢင်းႁိူဝ်းၼႆႉ မၼ်းထုၵ်ႇပိၵ်ႉတၢႆဢႃႈ။ ၵမ်းၼႆႉ သဵၼ်ႈတၢင်းၵၢၼ်ၵႃႉၶၢႆတၢင်းၵၢင်ႁၢဝ်ၼႆႉၵေႃႈ လၢႆလၢႆမိူင်းၼႆႉ ဢမ်ႇယွမ်းႁပ်ႉဢႃႈ။ ၵမ်းၼႆႉ ဢၼ်တေလႅၼ်ႈၼိူဝ်လိၼ်ၼႆႉၵေႃႈ ပေႃးမၼ်းလႅၼ်ႈၼိူဝ်လိၼ်တၢင်းၼိုင်ႈၼႆ ဢမေႇရိၵၢၼ်ႇၵေႃႈ တေၸၢင်ႈဢဝ်ႁႅင်းသိုၵ်းၼႆႉပႂ်ႉ သဵၼ်ႈတၢင်းၵႂႃႇမၼ်းၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ သဵၼ်ႈတၢင်းဢၼ်တီႈဢီႇရၢၼ်းတေၸၢင်ႈၵႃႉၶၢႆၼမ်ႉမၼ်းဢွၵ်ႇၼႆႉ မၼ်းတေလႆႈၸႂ်ႉလူတ်ႉၾႆးလႄႈ လူတ်ႉယူၼ်းၼေႃႈ ၵႃးၼၼ်ႉၶႃႈၼေႃႈ။ မၼ်းတေလႆႈၸႂ်ႉၼႆၵေႃႈၼႆၶႃႈၼေႃႈ။ မၼ်းၸႂ်ႉတၢင်းႁိူဝ်းၼႆႉ မၼ်းၸၢင်ႈၵႂႃႇ ဢမေႇရိၵၢၼ်ႇၼႆႉ ပိၵ်ႉဢိုတ်းတၢႆၼၼ်ႉၶႃႈၼေႃႈ။ ပေႃးပဵၼ်ႁိူဝ်းဢီႇရၢၼ်းၼႆႉ ဝႃႈမၼ်းတေၵႂႃႇထိုင်ဢဝ်ပူၼ်ႉၵႂႃႇယဝ်ႉသေတႃႉ ပေႃးတေၵႂႃႇၶိုၼ်ႈတႃႈႁိူဝ်းတီႈလႂ်ၼႆ ဢမေႇရိၵၢၼ်ႇၼႆႉ တေၸွမ်းၵႂႃႇယိုတ်းတီႈၼၼ်ႈၼႃႇ ၵႂႃႇၸွမ်းယိုတ်း တေမႃးၼႂ်းတူၼ်ႇၼီးသျႃးၼႆႉ တေမႃးတီႈလႂ်ၵေႃႈယဝ်ႉၼႃႇ မိူဝ်ႈတၢင်းၼႆႉ တေၵႂႃႇၶိုၼ်ႈတီႈဢိၼ်းတီးယႃး ၵေႃႈထုၵ်ႇဢမေႇရိၵၢၼ်ႇၼႆႉ ၵႂႃႇယိုတ်းပႅတ်ႈ လၢႆလၢႆတီႈၶႃႈၼႃႇ။ ဢၢင်ႈၵႂႃႇၶိုၼ်ႈတီႈပင်ႇၵလႃးတဵတ်ႈ ၵေႃႈၺႃးဢမေႇရိၵၢၼ်ႇၼႆႉ ၵႂႃႇယိုတ်းထႅင်ႈ။ တႄႇဝႃႈ ဢမေႇရိၵၢၼ်ႇၼႆႉ တေဢမ်ႇပွႆႇႁႂ်ႈလွတ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်း ဢီႇရၢၼ်းၼႆႉ တိုၵ်ႉၶႂ်ႈလႆႈၶၢႆၼမ်ႉမၼ်းဢဝ်ၼႃႇ ဢီႇရၢၼ်းၼႆႉၵေႃႈ တိုၵ်ႉတေမီးငိုၼ်းသိုဝ်ႉၶိူင်ႈလၢၵ်ႈၼၢၵ်ႈယူႇတိၵ်းတိၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၵေႃႈလႆႈဝႃႈ ၽႂ်တေဢမ်ႇလႆႈၸွႆႈဢီႇရၢၼ်း၊ ပေႃးၽႂ်ၸွႆႈဢီႇရၢၼ်း တေသၢင်ႈ တေၶိုၼ်ႈၶွၼ်ႇမၼ်း တေပိၵ်ႉပၢႆးမၢၵ်ႈမီးမၼ်း။ ဢမေႇရိၵၢၼ်ႇၼႆႉ ဢဝ်တူဝ်ၼႆႉသေလႄႈ ႁဝ်းဝႃႈ လွၵ်ႉဝႆႉၼႃႇၶႃႈၼေႃႈ ပိၵ်ႉဝႆႉ။ လၢႆလၢႆမိူင်းၼႆႉ ဢၼ်တေၸၢင်ႈၶဝ်ႈမႃးၸွႆႈဢီႇရၢၼ်းလႆႈ ပေႃးဝႃႈၶႄႇယွမ်းႁဵတ်းပၢင်တိုၵ်းတေႃႇဢမေႇရိၵၢၼ်ႇၼႆၵေႃႈ မၼ်းၵေႃႈတေႁတ်းမႃးၸွႆႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းၵေႃႈတေႃႇလွင်းတေႃႇ တူဝ်ႇၼႄႇထရမ်ႉၼႆႉ တေၵႂႃႇတေႃႇလွင်းတေႃႇၶႄႇၼေႃႈ တေၵႂႃႇဢုပ်ႇတီႈၶႄႇ ဝၼ်းထီႉ 14 15 ၼေႃႈ ဢၼ်တေမႃးထိုင်ထႅင်ႈ 2-3 ဝၼ်းတၢင်းၼႃႈၼႆႉၶႃႈၼေႃႈ။ ဢၼ်ၼႆႉ တေၵႂႃႇထူပ်းၵၼ် တေႁဵတ်းႁႂ်ႈသီႇၸိၼ်ႈၽိင်လႄႈတင်း တူဝ်ႇၼႄႇထရမ်ႉၼႆႉ တေထူပ်းၵၼ်။ ၵမ်းၼႆႉ ပေႃးထူပ်းၵၼ်ၼႆ တူဝ်ႇၼႄႇထရမ်ႉၼႆႉ လႅပ်ႈတေၵႂႃႇယွၼ်းတၢင်းၸွႆႈထႅမ်တီႈၶႄႇဝႃႈ ႁႂ်ႈၶႄႇၼႆႉ ၸွႆႈဢုပ်ႇပၼ်ဢီႇရၢၼ်း ႁႂ်ႈဢီႇရၢၼ်းၼႆႉယွမ်း။ ၵမ်းၼႆႉ ၶႄႇတေယွၼ်းဢမေႇရိၵၢၼ်ႇဝႃႈ ယႃႇပေၸွႆႈထႆႇဝၼ်း။ ပေႃးဝႃႈ တူဝ်ႇၼႄႇထရမ်ႉယွမ်းလႆႈ ၵေႃႈ ၶႄႇၵေႃႈ ၸၢင်ႈဢဝ်တိုဝ်းတၢင်းသေလႄႈ ငူပ်ႉငီႉတီႈဢီႇရၢၼ်း ႁႂ်ႈဢီႇရၢၼ်းၼႆႉ ပေႃးဝႃႈ ဢီႇရၢၼ်းၼႆႉ ပေႃးမၼ်းမီးၶႄႇပႂ်ႉၸွႆႈၼႆ မၼ်းၵေႃႈ ဢမ်ႇၸၢင်ႈၸႂ်ယႂ်ႇသင်ၶႃႈ ၵၢၼ်ၵႃႉၵၢၼ်ၶၢႆၶႃႈၼေႃႈ။ ရတ်ႉသျႃးၵေႃႈ ဢမ်ႇၸၢင်ႈၸွႆႈမၼ်း၊ ရတ်ႉသျႃးၼႆႉ ထုၵ်ႇယူးရူပ်ႉၶဝ်ပိၵ်ႉဝႆႉယဝ်ႉၼႃႇၶႃႈၼေႃႈ၊ ထုၵ်ႇယူးရူပ်ႉၶဝ်ပိၵ်ႉ ထုၵ်ႇဢမေႇရိၵၢၼ်ႇၶဝ်ပိၵ်ႉၼေႃႈ လၢႆလၢႆၽၢႆႇ။ ၵေႃႈလႆႈၵိုတ်းၶႄႇၵေႃႈ ဢၼ်ပဵၼ်တူဝ်ဢၼ်တေၸွႆႈပၼ်ဢီႇရၢၼ်း သိုပ်ႇႁဵတ်းပၢင်တိုၵ်းၵႂႃႇလႆႈတၢင်းၼႃႈၼႃႇ မၼ်းမီးၶႄႇပဵၼ်သုၼ်ႇယႂ်ႇၼႃႇၶႃႈၼေႃႈ။ မၼ်းတေဝႃႈၶႄႇၵေႃႈ မၼ်းတေမီးလၢႆလၢႆမိူင်း ၵေႃႈသုၼ်ႇယႂ်ႇၼႆႉ တေပဵၼ်ၶႄႇ။ တႄႇဝႃႈ ပေႃးဝႃႈၶႄႇၼႆႉ မၼ်းဢမ်ႇၶႂ်ႈလႆႈထႆႇဝၼ်း မႃးပဵၼ်မိူင်းၽွမ်ႉႁူမ်ႈၸွမ်းမၼ်း မႃးပဵၼ်မိူင်းလဵဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ တူဝ်ႇၼႄႇထရမ်ႉၼႆႉၵေႃႈ ၸၢင်ႈလႅၵ်ႈၶေႃႈလႅၵ်ႈလၢႆႈၼႆႉၵေႃႈ ပဵၼ်လႆႈဢေႃႈ။ ယွၼ်ႉပိူဝ်ႈၼႆ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ မၼ်းဢမ်ႇမီးၽႂ်ၶၢတ်ႈလၢမ်းၸႂ်မၼ်းလႆႈၼႃႇၶႃႈၼေႃႈ။ မၼ်းတေၶႂ်ႈသင်ၼႆ မၼ်းယူႇတီႈမၼ်းတႅပ်းတတ်း။ တူဝ်ၼၼ်ႉ ၵူၼ်းမိူင်းဢမေႇရိၵၢၼ်ႇမၼ်းၵေႃႈ ဢမ်ႇႁူႉဝႃႈ တူဝ်ႇၼႄႇထရမ်ႉတေသင်တႄႉတႄႉၼႃႇၶႃႈၼေႃႈ။ ဢဝ်မႃးလႄႈၼႆ တူဝ်ႇၼႄႇထရမ်ႉၼႆႉ တီႈမၼ်းလႆႈၵိုတ်းဢဝ်ၼႆႉ တူဝ်ႇၼႄႇထရမ်ႉၼႆႉ ၺႃးပၼ်ႁႃၵၢၼ်မိူင်း ၽၢႆႇၼႂ်းၶွင်မိူင်း ၽၢႆႇၼႂ်းမိူင်းၶွင်ဢမေႇရိၵၢၼ်ႇၼၼ်ႉ မၼ်းမႃးႁုပ်ႈမႆႈ တူဝ်ၼႄႇထရမ်ႉတင်းၼမ်မႃးၼေႃႈ။ မိူၼ်ၸိူင်ႉၼင်ႇၼိုင်ႈၼႆႉ တူဝ်ႇၼႄႇထရမ်ႉၼႆႉ မၼ်းမီးပေႃႇလသီႇ ဢၼ်ဝႃႈ မိူင်းၵူႈမိူင်း မိူင်းတီႈၵႃႉၶၢႆသူင်ႇဢွၵ်ႇၸူးမိူင်းဢမေႇရိၵၢၼ်ႇၼႆႉ တေလႆႈသၢင်ႈၶွၼ်ႇ 10% ၶိုၼ်ႈၼိူဝ်။ တူဝ်ႇၼႄႇထရမ်ႉၼႆႉၵေႃႈ ၵႂႃႇၵဵပ်းၶွၼ်ႇမႃး။ ၵမ်းၼႆႉ လုမ်းတြႃးဢမေႇရိၵၢၼ်ႇသမ်ႉ တႅပ်းတတ်းဝႆႉဝႃႈ ဢၼ်တူဝ်ႇၼႄႇထရမ်ႉႁဵတ်းၼႆႉ ဢမ်ႇမီးဢႃႇၼႃႇ။ ပွင်ႇဝႃႈ ဢၼ်တူဝ်ႇၼႄႇထရမ်ႉၵဵပ်းၶွၼ်ႇတီႈပူၼ်ႉမႃးၼၼ်ႉ တေလႆႈၶိုၼ်းသၢႆႈတႅၼ်းမၼ်းၶိုၼ်း။ ဢၼ်ၼၼ်ႉၵေႃႈ ပေႃးပဵၼ်ၼပ်ႉပဵၼ်ငိုၼ်းတေႃႇလႃႇၵေႃႈ ၵႂႃႇလၢႆမိုၼ်ႇလၢၼ်ႉၼေႃႈ၊ လၢႆမိုၼ်ႇလၢၼ်ႉတေႃႇလႃႇၶႃႈၼႃႇ တီႈတူဝ်ႇၼႄႇထရမ်ႉၵဵပ်းၶွၼ်ႇၵႂႃႇ။ ၵမ်းၼႆႉ ငိုၼ်းၼႆႉဢဝ်ၵႂႃႇၸၢႆႇဢဝ်။ ၵမ်းၼႆႉ လုမ်းတြႃးတႅပ်းတတ်းဝႃႈ တူဝ်ႇၼႄႇထရမ်ႉႁဵတ်းၽိတ်းဢေႃႈ။ ဢၼ်ၼၼ်ႉၵေႃႈ တၢင်းၼိုင်ႈ ဢၼ်ၼၼ်ႉပဵၼ်ပၼ်ႁႃၽၢႆႇၼႂ်းၶွင်တူဝ်ႇၼႄႇထရမ်ႉၼၼ်ႉၼေႃႈ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ မၼ်းမီးတၢင်းလိူၵ်ႈတႄႉတႄႉၼႆ ပေႃးမၼ်းငူပ်ႉငီႉလႆႈတီႈၶႄႇ သူၵေႃႈၵိုတ်းလိုဝ်ႈလွင်ႈၸွႆႈထႅမ်ထႆႇဝၼ်းလႄႈ ႁဝ်းၵေႃႈတေၵိုတ်းလိုဝ်ႈလွင်ႈၸွႆႈထႅမ်ဢီႇရၢၼ်ႇ။ တေၶတ်းၸႂ်ဢုပ်ႇႁႂ်ႈဢီႇရၢၼ်ႇၼႆႉ ယွမ်းၵိုတ်းတီႈၼႆႈ။ ၶႄႇၵေႃႈၸၢင်ႈႁဵတ်းလႆႈယူႇၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၸွင်ႇတေယွမ်းမၼ်းလႆႈ ဝႃႈတေဢမ်ႇၸွႆႈထႆႇဝၼ်း။ ၼႆၵေႃႈ ႁဝ်းတေလႆႈတူၺ်းထႅင်ႈၶႃႈၼေႃႈ။ တႄႇဝႃႈ ၵၢၼ်မိူင်းလုမ်ႈၾႃႉၼႆႉ မၼ်းတေႃႇလွင်း သဵတ်ႈၵႃႈသဵတ်ႈၶၼ်ၵၼ်ႁႅင်းဝႆႉၶႃႈၼေႃႈ။ သဵတ်ႈၵႃႈသဵတ်ႈၶၼ်လႆႈၵေႃႈ တေၸႂ်ႉႁႅင်းသိုၵ်း၊ ပေႃးဝႃႈ သဵတ်ႈၵႃႈသဵတ်ႈၶၼ်ၵၼ်လႆႈၵေႃႈ တေဢမ်ႇၸႂ်ႉႁႅင်းသိုၵ်း။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းၸႂ်ႉႁႅင်းသိုၵ်းၵႂႃႇယဝ်ႉၼေႃႈ၊ မၼ်းၸႂ်ႉႁႅင်းသိုၵ်းၵႂႃႇယဝ်ႉ မၼ်းၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၵၼ်ဝႆႉယဝ်ႉ ၸူဝ်ႈၶၢဝ်း။ ယွၼ်ႉပိူဝ်ႈသင်လႃႇၼႆ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ဢီႇရၢၼ်ႇၼႆႉ မၼ်းသုမ်းၼမ်ၼႃႇယဝ်ႉ၊ မၼ်းမီးသၵ်ႉၵယၽၢပ်ႈ မီးၼမ်ႉၵတ်ႉပဵင်းပေႃး တႃႇတေမႃးမၢင်ႇ တႃႇတေပဵၼ်ၽေးတေႃႇဢမေႇရိၵၢၼ်ႇၼေႃႈ။ ႁိူဝ်းတိုၵ်းၵေႃႈမီးယဝ်ႉ၊ ၶီႇပၼႃးဝုတ်ႉၵေႃႈ တေသဵင်ႈယဝ်ႉ၊ ႁိူဝ်းလမ်ၼမ်ႉၵေႃႈ ဢမေႇရိၵၢၼ်ႇထုပ်ႉပႅတ်ႈယဝ်ႉ။ ဢၼ်ၼႆႉ ပွင်ႇဝႃႈ ဢမေႇရိၵၢၼ်ႇၼႆႉ မၼ်းၵေႃႈတိုၵ်ႉလွၵ်ႇတႃၵူၼ်းၵမ်ႇၽႃႇယူႇ။ ပေႃးမႃးတူၺ်း ဢီႇရၢၼ်ႇတိုၵ်ႉမီးဝႆႉယူႇ၊ မိူၼ်ၸိူင်ႉၼင်ႇ ၶီႇပၼႃးဝုတ်ႉၵေႃႈ မၼ်းတိုၵ်ႉယိုဝ်းလႆႈယူႇၼေႃႈ၊ မိူၼ်ၸိူင်ႉၼင်ႇ ႁိူဝ်းၵေႃႈ တိုၵ်ႉၶဝ်ႈ တိုၵ်ႉလႅၼ်ႈလႆႈယူႇ မၢင်သုၼ်ႇ။ ၸိူင်ႉၼႆတႄႉ မၼ်းပွင်ႇဝႃႈ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ တိုၵ်ႉလွၵ်ႇဝႆႉ ၵူၼ်းလုမ်ႈၾႃႉဝႆႉယူႇတင်းၼမ်ၼၼ်ႉၶႃႈၼေႃႈ။ လႄႈၵေႃႈ မၼ်းၵေႃႈလၢတ်ႈဝႃႈ လွင်ႈဢုပ်ႇဢူဝ်းၵၼ်ၼႆႉ ၶိုပ်ႈၼႃႈမႃးၼမ်ဝႃႈ ဢီႇရၢၼ်ႇၼႆႉ ၶႂ်ႈဢုပ်ႇၼႃႇယဝ်ႉဝႃႈ။ ၵူၺ်းၵႃႈ မၼ်းဢဝ်လွင်ႈၼႆႉ မၼ်းလွၵ်ႇတူဝ်ၵဝ်ႇ ပၼ်ႁႅင်းတူဝ်ၵဝ်ႇ။ ၵူၺ်းၵႃႈ မိူဝ်ႈၼႂ်းတၢင်းပဵၼ်တႄႉမၼ်းၼၼ်ႉၼႃႇ ဢီႇရၢၼ်ႇၼႆႉ မၼ်းပႆႇယွမ်းၶႃႈၼေႃႈ။ ဢီႇရၢၼ်ႇၼႆႉ မၼ်းပႆႇယွမ်း၊ ဢီႇရၢၼ်ႇၼႆႉၵေႃႈ တိုၵ်ႉၽွမ်ႉတႃႇတေၶဝ်ႈပၢင်တိုၵ်းၵႂႃႇထႅင်ႈၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းတၢင်းၼႃႈၼႆႉတႄႉ ၸိုင်မႃးၵေႃႈယဝ်ႉ ၼၼ်ႉတေလႆႈတူၺ်းဝၢႆးလင် တူဝ်ႇၼႄႇထရမ်ႉလႄႈ တင်းသီႇၸိၼ်ႈၽိင်ႇၶဝ်ၺႃးၵၼ်ၼေႃႈ။ ပေႃးဝႃႈမၼ်း တူဝ်ႇၼႄႇထရမ်ႉၼႆႉ ပေႃးဝႃႈမၼ်းပႆႇယဝ်ႉပၼ်ႁႃ လွင်ႈဢီႇရၢၼ်ႇၼႆႉၼေႃႈ ပၢင်တိုၵ်းၼႆႉ ပေႃးမၼ်းတိုၵ်ႉၵိူတ်ႇၶိုၼ်ႈ တိုၵ်ႉမီးလွင်ႈပၢင်တိုၵ်းၼႆ တူဝ်ႇၼႄႇထရမ်ႉၵေႃႈ တေဢမ်ႇပႆႇၸၢင်ႈဢဝ်ႁူပ်ႉထူပ်းသီႇၸိၼ်ႈၽိင်ႇၼႃႇ။ မိူဝ်ႈတၢင်းၼႆႉ မၼ်းတေၵႂႃႇမႃး မၼ်းတေၵႂႃႇၸႂ်မိူဝ်ႈတၢင်း ၵူၺ်းၵႃႈဝႃႈ ၵမ်းလိုၼ်းမႃး မၼ်းၵိူတ်ႇပၢင်တိုၵ်းၶိုၼ်ႈမႃးၵေႃႈ တူဝ်ႇၼႄႇထရမ်ႉၼႆႉ ၶိုၼ်းလိူၼ်ႈၵႂႃႇၶၢဝ်းတၢင်းၼႃႈ ဝႃႈ ၸွင်ႇၵႂႃႇထူပ်းသီႇၸိၼ်ႈၽိင်ႇၼေႃႈ။ ၵူၺ်းၵႃႈၼၼ်ႉတႄႉ တမ်းမၢႆဝၼ်းမၼ်းမႃးဝႆႉဝႃႈ ဝၼ်းထီႉ 14 ဝၼ်းထီႉ 15 ၼႆႉ တေထူပ်းၵၼ် တင်းသီႇၸိၼ်ႈၽိင်ႇၼႆၶႃႈၼေႃႈ။ တူဝ်ႇၼႄႇထရမ်ႉလႄႈ သီႇၸိၼ်ႈၽိင်ႇ တေထူပ်းၵၼ်။ ၵူၺ်းၵႃႈ ဢမေႇရိၵႃႇၼႆႉ မၼ်းသင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ပႆႇယွမ်း ပၢင်တိုၵ်းၼႆႉ ၶိုၼ်းၵိူတ်ႇၶိုၼ်ႈၼႆ တူဝ်ႇၼႄႇထရမ်ႉၼႆႉ ၸၢင်ႈလိူၼ်ႈၵႂႃႇတၢင်းၼႃႈၵေႃႈ ပဵၼ်လႆႈ လွင်ႈတေထူပ်းသီႇၸိၼ်ႈၽိင်ႇၶႃႈၼေႃႈ။ သင်ဝႃႈမၼ်းၵိူတ်ႇပဵၼ်ပၢင်တိုၵ်းမႃးႁႅင်းထႅင်ႈၵမ်းၼိုင်ႈ ၵေႃႈ တူဝ်ႇၼႄႇထရမ်ႉၼႆႉ မၼ်းပႆႇၶႂ်ႈပဵၼ်ပၢင်တိုၵ်းယႂ်ႇႁႅင်းႁႅင်း ၼႂ်းၶၢဝ်းယၢမ်းဢၼ်တီႈမၼ်းပႆႇလႆႈထူပ်းသီႇၸိၼ်ႈၽိင်ႇၼႃႇၶႃႈၼေႃႈ။ ပေႃးမၼ်းထူပ်းသီႇၸိၼ်ႈၽိင်ႇယဝ်ႉ သီႇၸိၼ်ႈၽိင်ႇဝႃႈႁိုဝ်မႃး ဢီႇရၢၼ်ႇမႃးလၢတ်ႈဝႆႉတီႈသီႇၸိၼ်ႈၽိင်ႇၶဝ်ၸိူင်ႉႁိုဝ်ၼႃႇ။ ဢီႇရၢၼ်ႇၼႆႉၶဝ် မၼ်းၵႂႃႇထူပ်းဝၢင်းယီႇဢွၼ်တၢင်းဝႆႉၶႃႈၼႃႇၼေႃႈ၊ ၵႂႃႇထူပ်းဝႆႉၶႄႇဢွၼ်တၢင်းဢေႃႈ။ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ၵွၼ်ႇတီႈတေ ဢမေႇရိၵၢၼ်ႇလႄႈ ၶႄႇတေမႃးၺႃးၵၼ်ၼႆႉ ဢီႇရၢၼ်ႇၼႆႉ ၵႂႃႇႁူပ်ႉထူပ်း ၼိုင်ႈၼႆႉ ၵႂႃႇတီႈပႃႇၵိတ်ႉသထၢၼ်ႇဢွၼ်တၢင်းၶႃႈၼေႃႈ၊ ၵႂႃႇတီႈပႃႇၵိတ်ႉသထၢၼ်ႇ ယဝ်ႉၵေႃႈ ၶိုၼ်းမႃးတီႈဢူဝ်ႇမၢၼ်ႇ လုၵ်ႉၵႂႃႇတီႈဢူဝ်ႇမၢၼ်ႇ ၶိုၼ်ႈၵႂႃႇတီႈမိူင်းၶႄႇ ယဝ်ႉၵေႃႈ ၶိုၼ်ႈၵႂႃႇတီႈရတ်ႉသျႃး ၼေႃႈ ၵႂႃႇၸွတ်ႇမူတ်းဢေႃႈၶႃႈၼေႃႈ၊ ၵႂႃႇၸွတ်ႇမူတ်းဢေႃႈၵေႃႈ ရတ်ႉသျႃးၶဝ် မီးၼႅဝ်းတၢင်းၸိူင်ႉႁိုဝ် တႃႇတေၸွႆႈဢီႇရၢၼ်ႇ မၼ်းၵေႃႈ ၵႂႃႇထူပ်းမႃးဝႃႈ ရတ်ႉသျႃးၶဝ် တေၸိူင်ႉႁိုဝ်ၸွႆႈ၊ ၵႂႃႇထူပ်းၶႄႇမႃးယဝ်ႉ ၶႄႇၶဝ် တေၸိူင်ႉႁိုဝ်ၸွႆႈ။ မိူဝ်ႈလဵဝ်ၼႆႉ လူဝ်ႇပႂ်ႉတူၺ်းဝႃႈ သီႇၸိၼ်ႈၽိင်ႇလႄႈ တူဝ်ႇၼႄႇထရမ်ႉၼႆႉ ၶဝ်တေတူၵ်းလူင်းလႆႈၸိူင်ႉႁိုဝ် ၼင်ႇႁိုဝ် ပၢင်တိုၵ်းလုမ်ႈၾႃႉ တေဢမ်ႇၵိူတ်ႇၶိုၼ်ႈတၢင်းၼႃႈ။ ၵေႃႈၼႆ ပေႃးဝႃႈမၼ်း ၵႂႃႇႁူပ်ႉထူပ်းမႃး သီႇၸိၼ်ႈၽိင်ႇယဝ်ႉၼႆ သီႇၸိၼ်ႈၽိင်ႇ ၶႅင်တေႃႇမၼ်းၼႆ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉ ၶႅင်တေႃႇသီႇၸိၼ်ႈၽိင်ႇၼႆ ပၢင်တိုၵ်းၼႆႉၵေႃႈ တေၶိုၼ်းမႃးပဵၼ်ပၢင်တိုၵ်းယႂ်ႇထႅင်ႈၵမ်းၼိုင်ႈ တီႈဢီႇရၢၼ်ႇၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ မိူဝ်ႈတူဝ်ႇၼႄႇထရမ်ႉ ပႆႇၵႂႃႇထူပ်းသီႇၸိၼ်ႈၽိင်ႇၼၼ်ႉတႄႉ ပၢင်တိုၵ်းယႂ်ႇတႄႉ လႅပ်ႈတေဢမ်ႇပႆႇၵိူတ်ႇၶိုၼ်ႈ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ တိုၵ်ႉယိုၼ်ႈၶၢဝ်းယၢမ်းပၼ်ဢီႇရၢၼ်ႇယူႇၼၼ်ႉၶႃႈၼေႃႈ။ ပေႃးဝႃႈၵႂႃႇထူပ်းသီႇၸိၼ်ႈၽိင်ႇမႃးလႄႈ သီႇၸိၼ်ႈၽိင်ႇ တဵၵ်းတူဝ်ႇၼႄႇထရမ်ႉ ထႅင်ႈတၢင်းၼိုင်ႈၼႆတႄႉ တူဝ်ႇၼႄႇထရမ်ႉၼႆႉ မၼ်း ပေႃးမၼ်းၸႂ်လမ် မၼ်းတေဢမ်ႇၵႂႃႇမၢင်ႇၶႄႇ ၵူၺ်းၵႃႈ မၼ်းတေမႃးမၢင်ႇဢီႇရၢၼ်ႇ။ ပေႃးမႃးမၢင်ႇဢီႇရၢၼ်ႇယဝ်ႉၵေႃႈ